ႁဝ်းၶႃႈတူဝ်ၸႂ်တၢႆပိူၼ်ႈၼႆ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ ပဵၼ်သတ်းၸၢတ်ႈၼႆႉၼႆၵေႃႈ ယေႃးၵႃႇၼမ်ဝႃႈ။ ၼႆႉပဵၼ်ၵွပ်ႈပိူဝ်ႈသင်ၼႆ ဝူတ်ႈဝၼ်းလင်ၼႆႉ ပဵၼ်ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈဝူတ်ႈဝၼ်းလင်။ ဢၼ်ယေႃးၵႃႇပဵၼ်လူၺ်ႈဝူတ်ႈဝၼ်းလင် ၵၢမ်ႇဝၼ်းလင် ပဵၼ်မႃးၼၼ်ႉၼႆ ဢၼ်ၼႆႉ ႁဵတ်းႁိုဝ်ယႃၵေႃႈ ဢမ်ႇႁၢႆၶႅၼ်းတႄႉတႄႉ ဢမ်ႇႁၢႆၶႅၼ်းလႆႈဝႃႈ။ ၼႆႉၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမီးဝူတ်ႈလႄႈ တေလႆႈမႃးၶၢမ်ႇဝူတ်ႈလႄႈ ပေႃးမီးဝူတ်ႈ ႁဝ်းၶႃႈတူဝ်ၸႂ်တၢႆပိူၼ်ႈၼႆ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ ပဵၼ်သတ်းၸၢတ်ႈၼႆႉၼႆၵေႃႈ ယေႃးၵႃႇၼမ်ဝႃႈ။ ၼႆႉပဵၼ်ၵွပ်ႈပိူဝ်ႈသင်ၼႆ ဝူတ်ႈဝၼ်းလင်ၼႆႉ ပဵၼ်ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈဝူတ်ႈဝၼ်းလင်။ ဢၼ်ယေႃးၵႃႇပဵၼ်လူၺ်ႈဝူတ်ႈဝၼ်းလင် ၵၢမ်ႇဝၼ်းလင် ပဵၼ်မႃးၼၼ်ႉၼႆ ဢၼ်ၼႆႉ ႁဵတ်းႁိုဝ်ယႃၵေႃႈ ဢမ်ႇႁၢႆၶႅၼ်းတႄႉတႄႉ ဢမ်ႇႁၢႆၶႅၼ်းလႆႈဝႃႈ။ ၼႆႉၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမီးဝူတ်ႈလႄႈ တေလႆႈမႃးၶၢမ်ႇဝူတ်ႈလႄႈ ပေႃးမီးဝူတ်ႈ